ၸႂ်ၵေႃႇသၢင်ႈၵၢၼ်မၢၼ်ႇ ႁႂ်ႈၵိုင်ႇတၢၼ်ႇ ပဵၼ်လုၵ်ႈတႆး လႆႈမႃးၵိူတ်ႇၵႅမ်ဝၢၼ်ႈၵိုၵ်းမိူင်း။ ပိူင်ၵၢၼ်ၽႆးတႆးလႅင်း ႁႂ်ႈႁႅင်းၸိူဝ်ႉၶိူဝ်းၼႆႉ ဢွင်ႇမႅင်ႇ ၽိုတ်ႉၵၢပ်ႈၽိုတ်ႉပၢၼ် ၽိုတ်ႉၵၢပ်ႈၽိုတ်ႉပၢၼ်ၶႃႈၼေႃႈ။ ဢွင်ႇသေယတု ယၵ်ႉၶုႁႃႇၵိင်ႇ သိင်ႇၸႃႇမၼႃႇ ၼၢင်းယိင်းၸႂ်ၶႅၼ်ႇ ႁဵတ်းပဵၼ်ၵူၼ်းမၢၼ်ႈ ဢၼ်မႃးၶႆႈၵဝ်းယႃႉၵိူင်း သႃႇသၼႃႇၽွင်းမိူဝ်ႈဝၼ်းဢွၼ်ႇၼႆႉ။ ၵွပ်ႈပိူဝ်ႈ တိတ်ႉထိမိတ်ႉသႃႇဝႃႇတ မႃႇၼမၢၼ်ႇထွင်ႇ မႃးၵႄႈၽိုၼ်း ၶွင်သပ်ႉပေႇၺု ၵႅၼ်ႇတေႃႇႁဝ်းသမ်ႉဢမ်ႇလႆႈ ဢၼ်ၶႆႈၸွမ်းသေၸွမ်း ယႃႉၸွမ်းမႃးထွၼ်။ ၽွင်းၼၼ်ႉ မီးလုၵ်ႈလၢၼ်သထေး ႁၢင်ႈလီလႅပ်ႈလဝ်ႈ တိုၵ်းတွၼ်းတႄႉ မိူင်းၼၼ်ႉ ႁႃၵေႃႉၼိုင်ႈ တႅၵ်ႇၵူမ်ႈႁၼ်ၺႃး။ လႆႈၸိုဝ်ႈၸိင်ႇၸႃႇမၼႃႇ တိတ်ႉထိဢၢင်ႈ သႅင်သေဢၼ်ယႃႇၽႃႇသႃႇ ႁႂ်ႈၵႂႃႇလဵပ်ႈလဵၼ်ႈၵျွင်းၸဝ်ႈႁဝ်း ၸေႇတဝုၼ်ႇ ၼႂ်းၶမ်ႈဝၼ်းၵႃႈ။ ထိုင်ႁွတ်ႈဝၼ်းၼိုင်ႈမႃးယဝ်ႉ ဢဝ်မိၼ်းထုၵ်ႇၼိူဝ်ႉၼၢင်းႁၢင်ႈ ပေႃးၵႂ်ႈဢဝ်ယဝ်ႉ ၵွၵ်းတဝ်ႇမႃးမတ်ႉၵုမ်ႇယဝ်ႉ ၶဵၼ်ပူၵ်းဝဵၼ်ႇၼႃႇၼႆၼၼ်ႉၼႆႉ ၼၼ်ႉၼႆႉ။ ပေႃးဝႃႈထိုင်မႃး 10 လိူၼ်တဵမ်တဵမ် ႁဵတ်းပဵၼ်ၵူၼ်းမၢၼ်ႈ ဢၼ်တတ်းၼႂ်းသတ်းလႄႈၵူၼ်းလူႇ ပျႃႇမႃႇ ၽယႃးမီးၼမ်ႉၸႂ် ၶႂ်ႈမႃးဝႆႈမႃးသႃႇၼႆ။ ၽွင်းၸဝ်ႈႁဝ်းတိုၵ်ႉႁေႃးတြႃးၼၼ်ႉ လတ်းၶဝ်ႈမိူဝ်းပၼႃႇပရိသတ်ႈ ဢဝ်ၼိဝ်ႉမိုဝ်းၸီႉသေ လၢတ်ႈထႅင်ႈတေႃႇတူၼ်မျၢတ်ႈၽြႃး။ လၢတ်ႈဝႃႈ ၸဝ်ႈတႄႉ ၼင်ႈသေႁေႃးတြႃးယူႇ လိူၼ်ၵိူတ်ႇလုၵ်ႈႁႃးၵေႃႈ သူႁွတ်ႈထိုင်ယဝ်ႉ ဢိူပ်ႇတီႈဢီႈယႃႈၵေႃႈ ပေႃးဢမ်ႇႁႃမႃး။ ၶမ်းၸဝ်ႈၵေႃႈ ၽႃႇမိုဝ်းႁႄႉသေ လၢတ်ႈလူင်းၵႂႃႇ သိင်ႇတမႃႇၼၢင်းဢိူၺ်း ၵိုတ်းၵွၼ်ႇ ၶိူဝ်းလွင်ႈၵဝ်ႇလႄႈမႂ်းၼႆႉ ဝၢႆးတြႃးယဝ်ႉ ႁဝ်းၸင်ႇၶိုၼ်းလၢတ်ႈၶိုၼ်းသွၼ်ၼႆၶႃႈယဝ်ႉၼေႃႈ။ ၵမ်းၼၼ်ႉ ပရိသတ်ႈတင်းလၢႆၵေႃႈ ဢွၼ်ၵၼ်တူၵ်းၸႂ်တူၵ်းၶေႃးယဝ်ႉ ဢမ်ႇၵိုင်ႇၵဝ်ၵၼ်ႉၵွမ်ႈယေႃႈၵူဝ်ယမ် ဢမ်ႇၵိုင်ႇၵဝ်ၵၼ်ႉသဝ်းၸမ်မူႇၸႃႇ ဝႆႈမႃးယူႇၸဵမ်မိူဝ်ႈဝၼ်းဢွၼ်ၼႆႉ။ ဢမ်ႇၵိုင်ႇၵဝ်ၵၼ်ႉ ၵိင်ႇယူဝ်ႇယူဝ်ႇသေ လူႇတၢၼ်းၼႆႉ သင်ၸႂ်မဵဝ်း ၶႂ်ႈၶိုၼ်းၼုၵ်ႉၶိုၼ်းထွၼ် ၽွင်းတိုၵ်ႉမေႃးတီႈၼႂ်းၵႄႈပၢင်တြႃးၼၼ်ႉ ၶုၼ်သိၵျႃးၸႂ်ပႃးတပႄး ၸဝ်ႈမႃးပျႃးၼႄလွင်ႈ ပေႃးပွင်ႇၸႂ်လႆႈလၼ်ႇၵၼ်ႇ။ လႆႈမႃးၽၢၼ်ႇဢဵတ်းၼူဢွၼ်ႇသေ ၵႂႃႇလႅၼ်ၵၢၼ်းၶိုၼ်ႈၶူပ်း ၸိူၵ်ႈၵွၵ်းတဝ်ႇ တူၵ်းသွင်ႇတိၼ်မၼ်း။ ႁၼ်လွင်ႈလၢႆးတႄႉမၼ်း တႄႉပဵၼ်မႄႈၵဝ်ႈယၵ်ႉၵိူင်းသႃႇသၼႃႇ ဢွၼ်ၽွမ်ႉၵၼ်ၼၵ်း လူင်းႁၢၼ်ႉၵျွင်းၵႂႃႇ လိၼ်ဢသူပ်းတႅၵ်ႇ ၶႃႈပွၵ်ႈဢိုၼ်ပႅတ်ႈ ၽွင်းမိူဝ်ႈႁေႃးတြႃးသွၼ်ၼၼ်ႉဢေႃႈ ၼၼ်ႉဢေႃႈ။ ပရိသတ်ႈတင်းၼမ်ၵေႃႈ ဢွၼ်ၵၼ်ၸူမ်းသိူဝ်းၶိုၼ်းယဝ်ႉ။ ဝၢႆးလိုၼ်းၼၼ်ႉၶိုၼ်း ၵိင်ႇယူဝ်ႇယူဝ်ႇသေၼႃႇ တွၼ်းပူၼ်ႉသေ မိူဝ်ႈဝၼ်းဢွၼ်ၼႆႉ ဢေႃႈ ဢၵျွင်းဝႃႈ ပဵၼ်မႄႈၶိၼ်ၸၢင်ႉ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း၊ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း။ တူၺ်းဢဝ်ၸိုင်ၸၢမ်ႇ ဢၼႃႇၼႃႇ ႁၢင်ႈၽၢင် လပ်းတႃသုတ်းမၼ်း ပၢၼ်ယွႆႈၽၢင် သွႆလႅပ်ႈၼႃႇ ႁႃၵိုင်ႇလိူင်ႇတႅၵ်ႇတူႈ ဢမ်ႇလႆႈပေႃးၶွႆႈသုမ်းဢၼ်ပၢၼ်ၽူႈယိင်းလဝ်ႈ။ ပၢၼ်ၵၢပ်ႈႁဝ်း မိူဝ်ႈလဵဝ်ၼႆႉၼႆႉၵေႃႈ တွင်းမၼ်းၵိုမ်းဝႆႉ လိုမ်းဢမ်ႇသၢင်ႇတေႃႇ ၵူဝ်လႆႈၽိတ်းသဵၼ်ႈတၢင်း ပျေႃႇတၢႆၶွႆႈဝႆႉယဵၼ် ပၢၼ်ၸဝ်ႈႁဝ်းတႄႉ တိုၼ်းဢွင်ႇတေႃႇမူႇပႃး ၽူႈယိင်းၶဵၼ်ၼႆၶႃႈဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈလႆႈၺႃးမႄႈမၼ်း လိင်ႇၸႂ်မူၵ်းႁဵတ်းပဵၼ် ၵိၼ်သၢင်ႈၵိူင်းမူၵ်းမႃး ၽုင်ယၢတ်ႇပေႃးၶၢမ်ႇပၢၼ်သၢတ်ႇတူၵ်းသုမ်း။ မိူဝ်ႈသိင်ႇသႃႇမႃႇၼႃႇမႃးလၢတ်ႈ ပရိသတ်ႈပေႃးထၢင်ႇပဵၼ်တႄႉလုမ်းလုမ်း။ သုမ်းဢလၢင်းလဵၵ်းၼၢင်းဢွၼ်ႇတၢႆပႅတ်ႈ သုမ်းႁၢင်ႈသုမ်းၽၢင် သုမ်းႁၢင်ႈသုမ်းၽၢင်ၶႃႈ။ တဵၵ်း ႁူဝ်လဵၵ်းပိုၼ်ႉဝႆႉ ႁူဝ်ၶႅင်ပိုၼ်ႉၸင်ႇတႅၼ်ႈ ႁူဝ်ၶႅၼ်ႇပိုၼ်ႉၸင်ႇႁႅမ် ႁူဝ်ၶႆႈဢမ်ႇၼွၼ်း ႁူဝ်ၶွၼ်ႈဢမ်ႇလိုဝ်ႈ ႁၵ်ႉၵၼ်ယႃႇလိုၼ်ႈ မိုၼ်ႇၵၼ်ယႃႇလုၼ်ႈ ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႈ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ၽႅဝ်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸႅၵ်ႇၵႃႉၸႅၵ်ႇမႅင်ႇ ၽႄသျႄးပၼ် ၵူႈမိူဝ်ႈၵူႈဝၼ်းသေလႄႈ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ်တိုဝ်းၵမ် တၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢၶႂၢင်ႉတေႃႇပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၽူႈၸွမ်းလူတူၺ်း ၸွမ်းတိတ်းတၢမ်း သြႃႇသမႃး ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၶႃႈ ဢဝ်ၸၢတ်ႈသႅင်တႆးႁဝ်းၶႃႈ မႃးပိုၼ်ၽႄႈပျႃးၼႄပၼ်ၵၼ်သေလႄႈ ၵွပ်ႈပိူဝ်ႈဝႃႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ မီးလၢႆလွင်ႈလၢႆမဵဝ်း ဢမ်ႇဝႃႈၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈၵေႃႈယဝ်ႉ၊ ၽႃႇသႃႇၼမ်ႉဢုပ်ႇၵႂၢမ်းတၢင်းလၢတ်ႈၵေႃႈယဝ်ႉ၊ ၽႃႇသႃႇတူဝ်တႅမ်ႈတူဝ်လိၵ်ႈ တူဝ်လၢႆးတူဝ်လူတူဝ်တူၺ်း တူဝ်တႅမ်ႈတူဝ်တွင်းၵေႃႈယဝ်ႉ ပဵၼ်ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈလႄႈ ဢမ်ႇဝႃႈလွင်ႈပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်း လွင်ႈၵႃႈၵေႃႈယဝ်ႉ၊ လွင်ႈပၢႆးမွၼ်းၶိူဝ်းတႆး လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းဝွၵ်းဝၢၵ်ႈ ၵႂၢမ်းတႆးပၢၼ်မႂ်ႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းၵႂၢမ်းလူင် လင်ႇၵႃႇၵပျႃႇတႆးႁဝ်းၶႃႈ လွင်ႈလိၵ်ႈလွင်ႈထမ်းၵေႃႈယဝ်ႉ လွင်ႈလိၵ်ႈလွင်ႈတြႃးၵေႃႈယဝ်ႉ လွင်ႈၸၢတ်ႈသႅင်တႆးႁဝ်းၶႃႈၵေႃႈယဝ်ႉ ပဵၼ်ပီႈၸေးဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈၼႆလႄႈ ယွၼ်းဢဝ်မႃးပိုၼ်ၽႄႈပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတဵဝ်းငဝ်းတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႅၵ်ႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သထေး သထေးပူႇလွႆ သွႆႈၶမ်းမႃးဝႃႈ ၼၢႆးလွႆ ၼၢႆးလွႆမႃးဝႃႈ ၵွပ်ႈပိူဝ်ႈႁဝ်းၼႆႉ ထေးၵွပ်ႈသင်ဢႃႈမႃးဝႃႈ ၵွပ်ႈပိူဝ်ႈထီႇယူႇၼႆႉ ပေႃးဝႃႈဢမ်ႇထီႇၼႆတႄႉ မႃးႁူႉလႃႈ လုၵ်ႈၼမ်လၢင်းၼမ် ၵေႃႈဢမ်ႇၸႂ်ႈၵေႃႈလႄႈ ၼၼ်ႉတႄႉ ႁႃႉ မီးလုၵ်ႈမီးလၢင်းသေလႄႈ တႃႉၵေႃႈ ပေႃးႁႃႉဢမ်ႇပႅင်းၵိၼ် ပႅင်းၸၢႆႇၼႆ ပေႃးထဝ်ႈမႃး ႁႃႉတေၵိၼ် တေၸၢႆႇႁႃႉ ၼၢႆးလွႆ မႂ်းဝႃႈ။ ၵေႃႈတႄႉဢေႃႈ သူဝႃႈ။ မိူဝ်ႈၼၼ်ႉမိူဝ်ႈလဵဝ် ႁဝ်းမီးငိုၼ်းၶမ်းၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ ႁဝ်းဢမ်ႇလူဝ်ႇသမ်ႉလူဝ်ႇၵျွင်း ပႅင်းၵိၼ်ပႅင်းၸၢႆႇ လွမ်ၵိၼ်လွမ်ၸၢႆႇ ၶႅၵ်ႇမႃးၼႆၵေႃႈ တၢၼ်ႇၼႆႉတမ်းႁွင်ႇတမ်းၼႃႇ ၼမ်ႉၼဵင်ႈႁိုဝ် ၶဝ်ႈမုၼ်းႁိုဝ် ဢမ်ႇလူဝ်ႇတမ်း ၶဝ်ၸိူဝ်းၼႆႉ သုၵ်ႉသၵ်ႉၶဝ်ၵေႃႈ လႄႈၵေႃႈ မႃးႁုၼ်ႇႁႃႉ ႁုၼ်ႇႁႃႉ ၼႂ်းႁိူၼ်းၼႂ်းယေးႁေ တၢၼ်ႇယႃႇယၢင်ႇ ပေႃးၵေႃႈတေဢဝ်လူမ်းၵဝ်ၼႆႉ ဢုပ်ႇၽူႇတေႃႇၶဝ် ပေႃးၶဝ်ဢုပ်ႇၽူႇတေႃႇၵဝ် ၵေႃႈၶိုၼ်းဢုပ်ႇၽူႇတေႃႇၶဝ်ဝႆႉ မႂ်းဢမ်ႇလူဝ်ႇတမ်းႁၢင်ႈ ၼၢႆးလွႆ မႂ်းဝႃႈ။ ၵဝ်ဝႃႈ ဢူဝ်ႈ မူတ်း ၵဝ်ဝႃႈ ၵူဝ်သဵင်ႈဢႃႈ ၼၢႆးလွႆဢႃႈ။ ႁဵတ်းဢၼ်လႂ် ပူႇလွႆ။ မႂ်းႁဵတ်းၽၵ်းဢႃႈ မႂ်းၼႆႉ။ မႂ်းၼႆႉဢႃႈ။ ႁဵတ်းၽၵ်းဝၢၼ်ၼႆ သူၵေႃႈ။ ၽၵ်းဝၢၼ် ၽၵ်းၼႆႉ ႁဵတ်းတၢၼ်ႇတၢၼ်ႇမၼ်း ယႃႇပေသႂ်ႇမီႇၵီႈ ယႃႇပေမိူတ်ႇၼမ်ႉမၼ်းၼမ် မႃးၶိုၼ်းမႃးတၢၼ်ႇတၢၼ်ႇၼႃႇ။ သူလၢတ်ႈၵေႃႈႁူႉယူႇ ၼႆၼၼ်ႉတႄႉ။ ပေႃးၵိၼ်ၶဝ်ႈတႄႉ သေၶျွင်းၵေႃႈ သေၶႃႈႁႃႉၼွၼ်း ၼွၼ်းၸဝ်ႉၼွၼ်းၸဵဝ်း ပိၵ်ႉၽၵ်းတူ တဵမ်ၸဝ်ႉတဵမ်ၸဵဝ်း ၵူဝ်ၶႅၵ်ႇမႃးလႄႇ ၶႅၵ်ႇလႄႇ ၶိုၼ်းလႄႇဝၼ်းၼႆႉ ၵဝ်ၵေႃႈဢမ်ႇၵျိူၵ်ႈ ႁႃၵိၼ်ၶဝ်ႈ ပေႃးၵိၼ်ၶဝ်ႈယဝ်ႉ ၼွၼ်းႁႃႉ။ ၶႂ်ႈၼွၼ်းလႂ်ႁႃႉ။ သွင်ၵေႃႉၼႆႉ တေမိူဝ်ႈၵႆႈၶၢမ်ႇၸၢင်ႈၼွၼ်းဢီး ၵူႈတီႈဢၼ်လၵ်ႉၵေႃႈ ၶူဝ်းၶဝ်လႆႈပႆလၵ်ႉယၢပ်ႇဢီး။ ႁဵၼ်းလႄႈ မေႃႈ လွင်ႈလီလွင်ႈၸႃႉ ၵေႃႈ ၶၢမ်ႇတူၺ်းၵွၼ်ႇၵႂႃႇ။ ဝၼ်းၶမ်ႈ ၶမ်ႈၵေႃႈလူဝ်ႇၼွၼ်းၵႃႈလႃႇမေႃႈ ပေႃးၼွၼ်းၵေႃႈၼႆၵေႃႈ ပိၵ်ႉၽၵ်းတူလီလီငၢမ်းငၢမ်းၼႃႇ။ ၼႆႉ ၼႆႉ ဢဝ်ပိၵ်ႉ ၶဝ်ပႆဢဝ်ထိုင်ဝၼ်းၶဝ် ၵူႈတီႈၶျွင်း ၶျွင်းႁၢင်ႈၵေႃႈ မေႃႈဝႆႉၼႂ်းထူင်မႃးႁိုဝ်။ ဝႆႉလီလီ ၼၼ်ႉၼႃႇ သေႃးၵေႃႈ ဝႆႉတီႈၼွၼ်းၵေႃႈလီ ဝႆႉတီႈလႂ်လီ။ ၵူႈမႂ်း ဢၼ်ၼႆႉယႃႇၼႆႉ ပိၵ်ႉ သထေးလူင်ၵေႃႈ ၼွၼ်းႁႆႈ ၼွၼ်းႁႆႈ ဢဝ်ဝႆႈၽြႃးၼွၼ်းၵေႃႈ မၼ်းပႆႇဝႆႈၽြႃး ၵေႃႈ ၼွၼ်းထၢင်ႇတၢင်းႁူဝ်ၼႃႈၵေႃႈၼႆ။ ၼၼ်ႉလႄႈၼၼ်ႉ ၵူၼ်းထဝ်ႈ ၵူၼ်းထဝ်ႈ ထဝ်ႈမႃးၵူႈမိူဝ်ႈၵူႈဝၼ်း မိူဝ်ႈတီႈၼွၼ်းတႄႉ ႁဵတ်းၸိူင်ႉၶၢမ်ႇသဵင်ပၢၼ်ထၢၼ်ႈႁိုင်ၵႂႃႇ။ တဵၼ်းၵေႃႈဢမ်ႇတႆႈဢဝ် တႆႈဢမ်ႇတႆႈၵေႃႈ မၢင်မူၼ်းၼမ်ႉၵေႃႈ ဢမ်ႇလႆႈ ဢမ်ႇလႆႈတဵၼ်းၵေႃႈ။ ၵူႈမႃး တီႈဝႆႈၽြႃးၵေႃႈ ၵူႈမႃးၼႆႉ သင်ၽွင်ႈ ဢူဝ်ႈ ဢူဝ်ႈ ပၼႃႇသဵင်ၽြႃး။ သဵင်လႄႈ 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 ၶႃႈၵေႃႈဢမ်ႇပေႃးလႆႈၼမ် ၶႃႈတေၼွၼ်းၵွၼ်ႇၶႃႈ ၶႃႈတေၼွၼ်းၵွၼ်ႇၶႃႈ။ သႃႇထု သႃႇထု သႃႇထု။ တေၼွၼ်းၵေႃႈၼွၼ်းယၢပ်ႇလူး ၸဝ်ႈ ၸဝ်ႈ။ ၼႃႈထွင်ႇၼွၼ်းလပ်းဢွၵ်ႇၼႄႇ ၼွၼ်းႁိမ်းမၼ်းၼႆႉၵႂႃႇ။ ၶၼ်ၼွၼ်းဢဝ်မႃးတႄႉ ၶၼ်ၼွၼ်းဢဝ် လီၵွၼ်ႇလပ်းဢွၵ်ႇၵႂႃႇ မႄႈမႅဝ်းၵလႃး ပႃႈမႄႈမႅဝ်းၵလႃး ၵမ်းမႃးတႄႉ။ ႁူႉမႂ်း ၸိုဝ်ႈသထေးလူင် သမ်ႉဢဝ်ၶႃပၢတ်ႇႁႂ်ႈၼႃႇ သထေးႁေဝႃႈ ႁူႉမႂ်း။ ဝၼ်းၼႆႉ လၵ်ႉဝႆႉၶွင် တူၺ်းၼမ်ၵႄႈ ၵူၺ်း လႅဝ်ၵူၺ်း လႅဝ် မီးၼၵ်ႉလၵ်းၶမ်ႈတႄႉ ၵႃႈၶမ်ႈတၢင်းတိုၼ်ႇၼႃႇ ၵေႃႈလႆႈၶျွင်ႈတႄႉၼေႃႈ ၵေႃႈလႆႈပႃးၼေႃႈ။ သူႇ။ ဢေႈ ၶိင်းၼႄႇ။ ၼႆႉ သုမ်ႇတူၺ်းလႃႈ ၼႆႉၶူဝ်းၼႆႉ ဝၼ်းၼႆႉ သူၼႆႉ သုမ်ႇၶႂ်ႈၼႆႉ သူသုမ်ႇတူၺ်းၵႂႃႇၼႆႉ။ ၶႂ်ႈလႃႈ သူၵေႃႈဢဝ်တီႈလႂ်မႃးၼႆႉ။ သူမေႃမႄးႁႃလႃႈၼႆႉ ၼႆႉ သိၼ်ႇတူင်ႇၵေႃႈတႃသူၼႆႉ။ သိၼ်ႇတူင်ႇၼႆႉ လႅင်းႁဝ်းၵႄႈၼႆႉ သူၵေႃႈ ဢိူဝ်ႈ တူၺ်းလႃႈ သိၼ်ႇမွၵ်ႇၵူႈၵႂႃႇဝႆႉ။ ယဝ်ႉၵေႃႈ ၶဝ်ဝႃႈ သိၼ်ႇတူင်ႇပႃတႅပ်း ႁိုဝ် သိၼ်ႇတူင်ႇယင်းၵေႃႈ မူၼ်ႈၼႆႉ သိၼ်ႇတူင်ႇပႃတႅပ်းၼႆႉၶႃႈ။ သိၼ်ႇတူင်ႇပႃတႅပ်း ၶႃႈမႃးယဝ်ႉ။ သိၼ်ႇတူင်ႇႁႃလႃႈ မႄႈၼႆႉၵေႃႈ မႃးႁူႉလႆႈႁိုဝ်။ သိုပ်ႇပိတ်ႉဢၼ်ၼူမ်းလႄႈ ဝႃႈဝၢၼ်ႇၵေႃႈလႆႈမႃး သူၵေႃႈၵႂႃႇ။ ပႃတႅပ်းဝႃႈၼၼ်ႉ သိၼ်ႇၼၼ်ႉ။ ဢေႃႈ ၵေႃႈႁူႉယၢမ်းႁူႉလႆႈ။ ၼႆႉ သူထူဝ်းၼႃႇ ၶူဝ်းၸိူင်ႉၼႆဢႃႈ ႁဝ်းၵေႃႈဢဝ်တီႈၶိင်းသထေးမႃး မၼ်းတိုၼ်းဝႃႈ လပ်းဢဝ်သိၼ်ၶူၼ်မွတ်ႇၶူဝ်း ၶူဝ်း ဢဝ်ၶႃလူင်းၵႆႇပၼ်မႄးႁေၼႃႇ။ ဢေႃႈ သူၵေႃႈလၵ်ႉဢဝ်ဢၼ်ၼႆႉၼေႃႈ။ ၶဝ်လၵ်ႉမႃး သူယႃႇပေမေႃးမႄးႁႃလႃႈ သူဢႃႈ။ ဢေႃႈ ပေႃးဝႃႈပိူၼ်ႈမႃးလၵ်ႉဢဝ်ၶူဝ်းၼႆ ၸင်ႇတေလႆႈၸႂ်ႉၶိုၼ်းလႃႇၼႆႉ။ ပိူၼ်ႈမႃးလၵ်ႉၶူဝ်း သူမႃးလၵ်ႉလႄႈ ပေႃးငၢၼ်းလမ်းၽၢမ်းၽၼ်းၶေႃးၵၼ်ၵေႃႈ။ သူၵေႃႈလၵ်ႉၶူဝ်းၶဝ်မႃးၵေႃႈ ႁူႉၶဝ်ၶႂ်ႈၽၼ်းၶေႃးသူဢေႃႈ။ ႁႃး။ ၶဝ်ၵေႃႈႁူႉလႆႈၵႂႃႇၸႂ်ႉၶဝ်လႃႈ။ တႄႉတႄႉမႃး ပိူၼ်ႈလၵ်ႉၶွင်ႁဝ်းၵေႃႈ ၵဝ်သမ်ႉဢမ်ႇၸိူၵ်ႈ၊ ၵဝ်ၵႂႃႇလၵ်ႉၶွင်ပိူၼ်ႈၵေႃႈ ပိူၼ်ႈဢမ်ႇၸိူၵ်ႈ၊ ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ တႄႉတႄႉမႃး သူဢႃႈ။ ယင်းဢႃႈ။ ပေႃးပဵၼ်ၼႆတႄႉ ႁဝ်းတေၶိုၼ်းၵႂႃႇသူင်ႇၶိုၼ်းၼႆ သူယႃႇပေလၵ်ႉၽႂ်ၼႃႇ သူၼႃႇ။ ၶိုၼ်းဢဝ်ၵႂႃႇသူင်ႇၼႆလႃႈ။ ပေႃးၼႆ ႁဝ်းတေၵႂႃႇၵွၼ်ႇ သူ။ ဢဝ်ၵႂႃႇသူင်ႇၵွၼ်ႇၼႃႇ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၼွမ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ပီႈၼွင်ႉတႆး ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီႈ ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ဢမ်ႇဝႃႈတူၵ်းယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်သေတႃႉၼႆၵေႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီ ပိတ်ႉၸေးဢယေးယႂ်ႇ ၶွင်ၶိူဝ်းတႆးႁဝ်း ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ တေငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး လႆႈယိၼ်းသဵင်ၸၢတ်ႈသႅင်တႆးႁဝ်းၶႃႈၼေႃႈ ၼႂ်းဢွင်ႇပႅတ်ႇပိူင် ၶွင်ပုတ်ႉထၵေႃးတမၽြႃးသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ၶွင်ဢၢႆႈသၢမ်လဝ်ႈ ၸၢႆးသၢမ်လဝ်ႈ ၼႂ်းၶေႃႈသိၼ် ဢတိၼ်ႇၼႃႇတႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ ၼႂ်းၶေႃႈပိၺ်ႇၸသီႇလႁႃႈပႃး ၽႂ်လႂ်မၵ်းမၼ်ႈမၼ်ႈၵိုမ်း ႁိူမ်ႈၵိူင်းမိူင်းလိူင်ႇ ၽိတ်းပိူင်ႁိူင်းၵိူင်း ၼႂ်းပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ တေပဵၼ်ၽွၼ်းလီၽွၼ်းၵျႃႉ ၼႂ်းၸၢတ်ႈပၢၼ်ပဵၼ်ၵူၼ်း။ ဢတိၼ်ႇၼႃႇတႃႇၼႃႇ ၵေႃႈဢမ်ႇပွင်ႇၸႅင်ႈလႅင်း ၼႂ်းၶေႃႈဢတိၼ်ႇၼႃႇ ၵေႃႈပွင်ႇဝႃႈ ဢူဝ်ႈ လၵ်ႉလႆႈလၵ်ႉ မၢပ်ႇလႆႈမၢပ်ႇ မႂ်လႆႈမႂ် ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢၼ်လႂ်ပဵၼ်ၶူဝ်းၶွင်ပိူၼ်ႈ ဢၼ်လႂ်ပဵၼ်ၶူဝ်းၶွင်ႁဝ်း ပၢၼ်ပဵၼ်ၵူၼ်းႁဝ်း လူဝ်ႇမေႃလိူၵ်ႈမေႃယူၺ်း ပီႈၼွင်ႉႁဝ်းၶႃႈ ႁဝ်းလူဝ်ႇမေႃလူလွမ်တူၺ်းသေလႄႈ ဢေႃႈ ဢၼ်ၼႆႉပဵၼ်ၶွင်ပေႃႈၶွင်မႄႈလူးၼႆႉ ဢၼ်ၼႆႉပဵၼ်ၶွင်လုၵ်ႈလၢင်းလုၵ်ႈလၢၼ်လူးၼႆႉ ဢၼ်ၼႆႉပဵၼ်ၶွင်ပီႈဢၢႆႈပီႈၼၢင်းၵဝ်လူးၼႆႉ ဢၼ်ၼႆႉပဵၼ်ၶွင်ၼွင်ႉယိင်းၼွင်ႉၸၢႆးၵဝ်လူးၼႆႉ မၼ်းၸႂ်ႈၵဵဝ်ႇလူၺ်ႈၶွင်ၵဝ် ဢမ်ႇလီဢဝ်ၶွင်ပိူၼ်ႈမႃးလၢႆ ဢမ်ႇလီမၢပ်ႇမႂ်ဢဝ် ဢမ်ႇလီတၢင်ႇဢဝ်မၢႆမီႈဝၢၼ်ႈမိူင်း မႃးၶီႈၼဵၵ်းတဵၵ်းတဵင် ႁႂ်ႈပီႈလႄႈၼွင်ႉ ၼွင်ႉလႄႈပီႈ လႆႈလူႉလႆႈသုမ်း ၼၼ်ႉၼေႃႈ။ ပုတ်ႉထၵေႃးတမၽြႃး ထိုင်ဢမိင်ႉၶျႃႉ ႁႂ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈပိၺ်ႇၸသီႇလႁႃႈပႃးသေလႄႈ ပိုတ်ႇၽုၺ်ႇပၼ်မိူဝ်ႈၼႆႉၵေႃႈ ပဵၼ်ၶေႃႈဢတိၼ်ႇၼႃႇ ၼႂ်းၶေႃႈတီႈသွင် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ၼွင်ႉယိင်းႁဝ်းၶႃႈၼေႃႈ ယူႇတၢင်းၼႂ်းမိူင်းထႆးၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈမီးသၢမ်ၵေႃႉပီႈၼွင်ႉ ၼၢင်းယိင်းတင်းသဵင်ႈၼႃႇ မိူဝ်ႈပူၼ်ႉမႃးၼႆႉ လႆႈပူၼ်ႉမႃးယဝ်ႉ 7 ပီ ပီၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈမီးဢုၵ်ႉၸႃႇပိၵ်ႉၸေးၼႆလႄႈ ပေႃႈမႄႈၵေႃႈ လႆႈလူႉႁၢႆတၢႆပႅတ်ႈ။ ၸိူဝ်းၸႃႉပဵၼ်ပီႈၼၢင်းပိူၼ်ႈတင်းသွင်ၵေႃႉ ပိူၼ်ႈၵေႃႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ငိတ်ႈဢဝ်ၵေႃႉတီႈပဵၼ်ၼွင်ႉယိင်းလိုၼ်းပိူၼ်ႈၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈတီႈႁိူၼ်းဝႃႈ ဢမ်ႇဝႃႈတီႈၼႃးဝႃႈ ၼွင်ႉယိင်းၵေႃႉလိုၼ်းသုတ်း ဢမ်ႇလႆႈႁေဢိတ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼၢင်းတင်းသွင်ၵေႃႉ ပဵၼ်ၵူၼ်းတေႃႇၽၢႆႉ ၶဝ်ႈပၢင်တေႃႇပၢင်လွင်း လဵၼ်ႈတၢင်းမိူၵ်ႈတၢင်းလိူင် ၶဝ်ႈတၢင်းပေႃႉပၢင်လွင်းယူႇတႃႇသေႇၼႆလႄႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၶွင်ပေႃႈမႄႈႁဵတ်းမႃးဝႆႉပၼ် ဢမ်ႇၵိုတ်းႁၢင်ႈႁေမဵဝ်းဢႃႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼွင်ႉယိင်းၵေႃႉလိုၼ်းသုတ်းၼႆႉၵေႃႈ ပဵၼ်ဢၼ်ၸႂ်လဵၵ်ႉၶေႃးၶူမ်သေလႄႈ ဢလိူၵ်ႈဢလႄႇၵေႃႈ လႆႈထွမ်ႇလႆႈယိၼ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၼႂ်းပၢၼ်ၼၼ်ႉ ပူၼ်ႉမႃး 7 ပီ ပီၼႆႉယဝ်ႉ ပီႈၼွင်ႉႁဝ်းၶႃႈ တွင်ႈထၢမ်တုပ်ႉဢုပ်ႇဢူဝ်းတိူင်ႇပၢင်ႇ ၼပ်ႉတွၵ်ႇပၼ် ပိတ်ႉၸုပၼ်ႇ ဢၼႃႇၵၢတ်ႈ ပဵၼ်ၼင်ႇႁိုဝ် ပေႃးၸေးလေး ၸႂ်လဵၵ်ႉၼႃႇ ပီႈၼၢင်းတင်းသွင်ၵေႃႉ တၢၼ်ႇလီဢီးလူၼွင်ႉလိုၼ်း ငိတ်ႈဢဝ်ၵႂႃႇသဵင်ႈၼၼ်ႉလူး လႆႈသပ်းလႅင်းၼႄပၼ် လၢတ်ႈဝႃႈ ယိူၼ်ႉဢဝ်ၼႃႈ ယိူၼ်ႉဢဝ်ပဵၼ် ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ မၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈၼွင်ႉယိင်းဢွၼ်ႇၵေႃႉၼႆႉၵေႃႈ ယိူၼ်ႉလႆႈမႃးတႃႇသေႇသေလႄႈ ဢဝ်ဢေႃးဝႃႇတတြႃး ၵဵဝ်ႇၸႃႇလႆႈပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵူႈလိူၼ်လိူၼ် ငဝ်ႈလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၸွင်ႇႁၼ်ၶႃႈ။ ၵမ်းလိုၼ်းသုတ်းမႃး ပီႈၼၢင်းတင်းသွင်ၵေႃႉ ဢုၵ်ႉၸႃႇပိၵ်ႉၸေး တီႈပေႃႈမႄႈႁဵတ်းႁၢင်ႈဝႆႉပၼ် တၢၼ်ႇလီမႅင်ႇပၼ် ႁႂ်ႈမၼ်းၽဵင်ႇပဵင်းၵၼ်တင်းသၢမ်ၵေႃႉပီႈၼွင်ႉ။ ပီႈၼၢင်းတင်းသွင်ၵေႃႉ ဢမ်ႇမႅင်ႇၼွင်ႉလိုၼ်းသုတ်းႁေဢိတ်း ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းမၢတ်ႈ ငိုၼ်းမူး ငိုၼ်းပေႉၵေႃႈ ဢမ်ႇပၼ်ႁေဢိတ်း။ ၵမ်းလိုၼ်းသုတ်းမႃးၵေႃႈ ပီႈၼၢင်းတင်းသွင်ၵေႃႉ ဢဝ်ဢုၵ်ႉၸႃႇပိၵ်ႉၸေး ၵႂႃႇလူႉသုမ်းပႅတ်ႈ ဢမ်ႇထိုင်ပီ ပီႈၼွင်ႉႁဝ်းၶႃႈ။ ယဝ်ႉယႃႇမူတ်းယဝ်ႉ ပဵၼ်ၼင်ႇၼႆၶႃႈ။ ၵမ်းလိုၼ်းသုတ်းၵေႃႈ ပီႈၼၢင်းတင်းသွင်ၵေႃႉၵေႃႈ ပဵၼ်ဢၼ်မႃးတူၵ်းတၢင်းယၢပ်ႇၵိၼ်းၶၢၼ်ၸႂ်ယူႇၼႆႉ မိူဝ်ႈလဵဝ်ၼႆႉၵေႃႈ ႁၼ်ယူႇ ယူႇတၢင်းလႂ်ၼၼ်ႉ ဢမ်ႇလႆႈဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၵူၼ်းႁဝ်းဢၼ်ဝႃႈၼၼ်ႉ ပေႃးႁဝ်းၶႃႈ မီးတီႈၵူဝ်ယမ် မီးတီႈၼပ်ႉယမ်ၵူဝ်းၵႂၢႆး ယဝ်ႉၵေႃႈ ႁဝ်းႁူႉၸၵ်းမီးလီႁိလီဢေႃးတပႃႉ တၢင်းလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ တၢင်းသုၵ်ႉသၵ်ႉယၢပ်ႇၵိၼ်း မၼ်းတေၸွမ်းမႃးမိူဝ်းၼႃႈ။ ႁဝ်းမေႃတွင်ႈထၢမ် မီးတၢင်းၽင်သတိ ႁူႉဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇ ၼွင်ႉယိင်းဢွၼ်ႇဝၼ်းမိူဝ်ႈၼႆႉ ႁိူၼ်းမႂ်ႇပိူၼ်ႈၵေႃႈလႆႈယူႇ ၵႃးမႂ်ႇပိူၼ်ႈၵေႃႈလႆႈၶီႇ ပႅၵ်ႉသမ်ႉဝႃႈ ဝၼ်းမိူဝ်ႈၼၼ်ႉ ၺႃးပီႈၼၢင်းတင်းသွင်ၵေႃႉ ငိတ်ႉဢဝ်ၵႂႃႇသေတႃႉၼႆၵေႃႈ လႆႈယုမ်ႇယမ်ၼပ်ႉယမ် လႆႈလၢတ်ႈသပ်းလႅင်းၼႄပၼ်သေလႄႈ တင်းၽူဝ်တင်းမေး မၢၵ်ႇႁူဝ်ၸႂ်ၼၼ်ႉ ဢမ်ႇလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇပီႈၼၢင်းတင်းသွင်ၵေႃႉသေလႄႈၵေႃႈ ယဝ်ႉမၼ်းလႃႈ ၶႂၢင်းပၼ်ယဝ်ႉဝႃႈ ၼၼ်ႉမၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈၼွင်ႉယိင်းဢွၼ်ႇပိူၼ်ႈ ဝၼ်းမိူဝ်ႈၼႆႉ ၸွင်ႇႁၼ်ၶႃႈ ပိူၼ်ႈၵေႃႈလႆႈပဵၼ်သထေး ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ ၼႂ်းဝူတ်ႈၵၢမ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈ ၸၢတ်ႈၼႆႉ လႆႈမႃးပဵၼ်ပီႈၼွင်ႉၵၼ်သေတႃႉၼႆၵေႃႈ ၵေႃႉတီႈပဵၼ်ပီႈၼၢင်းတင်းသွင်ၵေႃႉ ဢမ်ႇမီးတၢင်းမဵတ်ႉတႃႇတေႃႇၼွင်ႉယိင်း ၵမ်းလိုၼ်းသုတ်း ၼွင်ႉယိင်းလႆႈမၢၵ်ႈမီးလီပဵၼ် ၵွပ်ႈပိူဝ်ႈသင် မဵတ်ႉတႃႇတြႃး ဢေႃးဝႃႇတတြႃး ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ် ၵေႃႉတီႈပဵၼ်ၼွင်ႉယိင်းလိုၼ်း ႁဵတ်းႁႂ်ႈမီးဝၼ်းမိူဝ်ႈၼႆႉ ၸူမ်းၸွမ်းၶႃႈၼႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီဝႆႉဝူတ်ႈဝႆႉၵၢမ်ႇၼေႃႈ ဝူတ်ႈၵၢမ်ႇတၢင်းတီႈဢမ်ႇလီၼၼ်ႉ ဝူတ်ႈၵၢမ်ႇတၢင်းတီႈလီၼၼ်ႉ ယူႇတီႈၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈတေၺႃး ၽႂ်လႂ်ၵဵဝ်ႇၸႃးၵေႃႉၼၼ်ႉၵေႃႈ တၵ်းတေလႆႈဢွင်ႇ။ သႅင်ၽႆးဢေႃးဝႃႇတတြႃး ထွင်ႇပိူင်ပၼ်ႁဝ်းယဝ်ႉ ဝၸီႇမၼေႃးၵမ်ႇ ၵႃႇယဝၸီႇမၼေႃးၵမ်ႇ မၼေႃးၵမ်ႇ မၢၵ်ႇႁူဝ်ၸႂ်ႁဝ်း မၼ်းမူတ်းမၼ်းသႂ်ယဝ်ႉ ၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီသေလႄႈ တၢင်းႁဵတ်းၵေႃႈလီၶႃႈ တၢင်းလၢတ်ႈၵေႃႈတေလီၸွမ်းမႃးၶႃႈ တၢင်းၶီတေယၢၼ်ၶႃႈ တၢင်းၽၢၼ်ၵေႃႈတေၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈတေ ၶွႆႈတေၸွႆႈႁႂ်ႈႁဝ်းၶႃႈ ပၢၼ်ပဵၼ်ၵူၼ်း ဢမ်ႇလႆႈတူၵ်းတၢင်းယၢပ်ႇၵိၼ်း ပဵၼ်ၼင်ႇၼႆ။ ၵူၺ်းၼႃႇ ပေႃးဢဝ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်း တၢင်းသုၵ်ႉၶၶျၢမ်းသႃႇ ယူႇလီမၢၵ်ႈမီးၼၼ်ႉ မၼ်းယူႇၸွမ်းႁဝ်း ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ ၵူၺ်းၼႃႇ တႃႇတီႈတေတုၵ်ႉၶယၢပ်ႇၵိၼ်းၶၢၼ်ၸႂ် မၼ်းၶၢၼ်ၸႂ်ၼႃႇ ယၢပ်ႇၵိၼ်းၼႃႇ မွင်ၵေႃႉဢၢၼ်ႇႁူဝ်လိူၼ် မွင်ၵေႃႉဢၢၼ်ႇႁူဝ်ပီ မွင်ၵေႃႉဢၢၼ်ႇႁူဝ်ၸၢတ်ႈ ပဵၼ်ၼင်ႇၼႆၶႃႈ။ ၸၢတ်ႈလႂ်ပၢၼ်လႂ်ၵေႃႈ တူၵ်းတၢင်းယၢပ်ႇၵိၼ်းယူႇတႃႇသေႇ၊ လိူၼ်လႂ်ပီလႂ်ၵေႃႈ တူၵ်းတၢင်းယၢပ်ႇၵိၼ်းယူႇတႃႇသေႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ လႆႈဢဝ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်း မၼ်းပဵၼ်ၼင်ႇၼႆဢေႃႈ။ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈသပ်းလႅင်းၼႄပၼ် တၢမ်ၶေႃႈသိၼ် ၶေႃႈထီႉသွင် ဢတိၼ်ႇၼတႃႇၼႃႇ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းဢေႃႈ။ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ၸိူဝ်းၸႃႉၵုင်ႇၵူၼ်းမုၼ်ငဝ်း သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ လႄႇလႂ်ပၢတ်ႈလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်းပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ သူးတွင်းတိူင်ႇႁႃတၢင်းယူႇလီ သူးတွင်းတိူင်ႇႁႃတၢင်းမၢၵ်ႈမီး သူးတွင်းတိူင်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ သူးတွင်းတိူင်ႇ လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈတၢင်းပဵၼ်ယူႇ တင်းၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ်ၵႂႃႇ ၼႂ်းပၢၼ်ပဵၼ်ၵူၼ်း လႆႈယူႇလီမၢၵ်ႈမီး ၵတ်းယဵၼ်တူဝ်ႈတွၼ်း။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ပုၼ်ႈၽွၼ်းသႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶႃႈႁဝ်းယွၼ်းမဵတ်ႉတႃႇမင်ႇၵလႃႇပၼ် ႁႂ်ႈမျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ မီးယဝ်ႉၵေႃႈႁႂ်ႈမီးထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ တၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁႂ်ႈထပ်းထႅင်ႈမဵတ်ႉတႃႇတေႃႇၵၼ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး တင်းၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေးၼၼ်ႉ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႈမႄႈၸၢင်ႈ လူင်းဢလၢင်းပွင်ၵၢၼ်လီ ၵွင်မူးၵုသူဝ်ႇ တႃႇၼ သီႇလ ၽႃႇဝၼႃႇ သိၼ် သမႃႇထိ ပိၺ်ႇၺႃႇ ႁႂ်ႈၸေႉၸုင်ႇတူဝ်ႈတၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် ဢမ်ႇဝႃႈႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉ သေတႃႉၼႆၵေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ႁူႉၸၵ်းၽႄပဵၼ်သၢမ်ပုၼ်ႈၶႃႈ။ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇႁဝ်း တေႃႇၵုသူဝ်ႇမႂ်ႇႁဝ်း။ ၵုသူဝ်ႇၵဝ်ႇႁဝ်း လႆႈၸႂ်ႉမႃးယဝ်ႉ လႆႈသုတ်းလႆႈသဵင်ႈၵႂႃႇ လႆႈဝဝ်းလႆႈမွင်ၵႂႃႇ သုတ်းသဵင်ႈၵႂႃႇ ၵူႈမိူဝ်ႈၵူႈဝၼ်း။ ၵုသူဝ်ႇမႂ်ႇႁဝ်းၵေႃႈ လူဝ်ႇမေႃသိုပ်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇပုၼ်ႈပုၼ်ႈၽွၼ်း တွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ယႃႇတိၵႃႇ ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်းဝႃႈ ၵုင်ႇၵုၼ်းမုၼ်ငဝ်း သြႃႇသမႃး တီႈပိူၼ်ႈယၢမ်ႈၸီႉၼႄသၼ် သဵၼ်ႈတၢင်းပၼ်ႁဝ်း ၽၼ်းၶေႃးဢေႃးဝႃႇတ ပိၺ်ႇၺႃႇၺၢၼ်ႇႁဝ်းဝႃႈ ပိူၼ်ႈမီးၵုင်ႇမီးမုၼ်တေႃႇႁဝ်း ပိူၼ်ႈလူႉႁၢႆတၢႆပႅတ်ႈ ႁဝ်းၵေႃႈၵၢပ်ႈသွမ်းဝၼ်းပၼ် ဢဝ်ၵုသူဝ်ႇၽွၼ်းလီ ၸွမ်းသိုပ်ႇသူင်ႇယိုၼ်ႈပၼ် ၼႆႉပိူၼ်ႈႁွင်ႉဝႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ပုၼ်ႈတီႈသွင်ၵေႃႈ ႁူႉၸၵ်းၸႂ်ႉၸၢႆႇ ၼႂ်းႁိူၼ်းၼႂ်းယေးၶွင်ႁဝ်း လုၵ်ႈလၢင်းၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆး ၸွင်ႇလႆႈၵိၼ်ၶဝ်ႈမုၼ်းၼမ်ႉၼူမ်းၼႄႇ ပေႃႈမႄႈႁဝ်း ၸွင်ႇလႆႈတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်းၼႄႇ လွင်ႈၼုင်ႈ လွင်ႈဝႆ လွင်ႈႁူမ်ႇ လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ လွင်ႈၵိၼ် လွင်ႈယမ်ႉ ၼႂ်းႁိူၼ်းႁဝ်း ႁိူၼ်းႁဝ်းၸွင်ႇမၼ်းႁူဝ်ႈၼႄႇ ၵႃးႁဝ်းၸွင်ႇမၼ်းၵွႆၼႄႇ ၸႃႉၸိူဝ်းၼႆႉ လုၵ်ႈလၢင်းၼၢင်းမေး မေးႁဝ်းၸွင်ႇလႆႈႁဵတ်းႁၢင်ႈႁဵတ်းၽၢင်ၼႄႇ ၽူဝ်ႁဝ်းၸွင်ႇမီးၼႃႈမီးတႃ မီးၵႃႈမီးၶၼ်ၼႆ မိူၼ်ၼင်ႇပိူၼ်ႈ ၼႂ်းဝၢၼ်ႈၼႂ်းၼႃးၼႄႇ ၸႃႉၸိူဝ်းၼႆႉ လွင်ႈႁၢင်ႈၶိူင်ႈ လွင်ႈၶူဝ်းလဵင်း လွင်ႈၵိၼ် လွင်ႈယမ်ႉ လွင်ႈတၢင်းပဵၼ်ယူႇ ၵေႃႈမေႃၸႂ်ႉၸၢႆႇ ၼႂ်းႁိူၼ်းၼႂ်းယေး ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ် တေႃႉလူႇပႅတ်ႈတင်းသဵင်ႈ ၵေႃႈဢမ်ႇၸႂ်ႈ၊ လႆႈမႃးၵႃႈႁိုဝ် ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈတင်းသဵင်ႈ ၵေႃႈဢမ်ႇၸႂ်ႈ။ ပုၼ်ႈတီႈသၢမ်ၵေႃႈ မေႃႁွမ်သိမ်းဢေႃႈ၊ ႁွမ်ပဵၼ်ငိုၼ်းဢမ်ႇလႆႈ ႁဝ်းၵေႃႈႁွမ်ပဵၼ်ၶမ်း၊ ၶမ်းၼၼ်ႉ ၵႃႈၶၼ်တၢၼ်ႇၽူဝ်းမၼ်းၵေႃႈ တူဝ်ႈတွၼ်းၵႂႃႇၼႃႇ။ ႁွမ်ပဵၼ်ၶမ်းယဝ်ႉ တၢၼ်ႇလီႁွမ်ပဵၼ်တီႈလိၼ် တီႈႁိူၼ်းတီႈယေးၼႄႇ ပဵၼ်ပိတ်ႉၸေးတၢင်ႇမဵဝ်း တီႈၵႃႈၶၼ်တၢၼ်ႇၽူဝ်းမၼ်း ယႂ်ႇလူင်ၵႂႃႇၼႃႇ။ ဢဵၼ်ဢၼ်တီႈတေသိုဝ်ႉတီႈလိၼ် တီႈႁိူၼ်းတီႈယေးၵေႃႈ တင်းၽူဝ်တင်းမေး တိူင်ႇပၢင်ႇၵၼ် ၼပ်ႉတွၵ်ႇပဵၼ်ဝၼ်းလီဝၼ်းထုၼ်းယဝ်ႉ ၸင်ႇၵွႆႈတေၸႃႉသိုဝ်ႉၵၼ်။ ၵွပ်ႈပိူဝ်ႈဝႃႈ ပေႃးႁဝ်းႁွမ်ၶမ်းလႄႈ ႁွမ်တီႈလိၼ်ၼႆ တီႈလိၼ်ၼႆႉ ပႅၵ်ႉသမ်ႉဝႃႈ ၵႃႈၶၼ်မၼ်းၶိုၼ်ႈယႂ်ႇၽႂ်း ၵႃႈၶၼ်မၼ်းတူဝ်ႈတွၼ်းၵႂႃႇ ၵူႈပီပီသေတႃႉၼႆၵေႃႈ ပေႃးႁဝ်းတေၶၢႆၶိုၼ်း မွင်ပွၵ်ႈၵေႃႈ တေလႆႈဢၢၼ်ႇႁူဝ်လိူၼ်ႁူဝ်ပီမၼ်း ၸင်ႇၵွႆႈၶၢႆၶိုၼ်းလႆႈ ၸင်ႇၵွႆႈလႆႈဢမျၢတ်ႈ။ ၵူၺ်းၼႃႇဝႃႈ ပေႃးပဵၼ်ၶမ်းၼႆတႄႉ တိဝ်ဢဝ် ႁိဝ်ႇဢဝ်ၶမ်းၼႆႉ ၶဝ်ႈၵႂႃႇၼႂ်းသႅင်ႇ ၵႅပ်ႉလဵဝ်ၵူၺ်းၵေႃႈ လႆႈငိုၼ်းဢွၵ်ႇမႃးယဝ်ႉ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေႁွမ်ၶမ်းၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူၼ်ၼင်ႇမွင်ၵေႃႉ ႁွမ်ၶမ်းမႃးၸဵမ်မိူဝ်ႈၵၢပ်ႈပၢၼ်ႁူဝ်ႁဵင်ပုၼ်ႉ မိူဝ်ႈလဵဝ်ပိူၼ်ႈမီးပဵၼ် 50-60 ၵျၢပ်ႈပုၼ်ႉ မွင်ၵေႃႉပဵၼ်ပၢၵ်ႇၵျၢပ်ႈၵေႃႈမီးယဝ်ႉ။ ၸိူင်ႉၼင်ႇၼႆၶႃႈ ၸူမ်းသိူဝ်းၸွမ်းပီႈၼွင်ႉတႆးႁဝ်း ဝႃႇသၼႃႇထိုၵ်ႇ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းသေလႄႈ ဢလၢင်းပၢၼ်ပဵၼ်ၵူၼ်းၵေႃႈ ဢမ်ႇလႆႈသုမ်းဢေႃႈၶႃႈ။ ပေႃးမီးပေႃးတၢၼ်ႇၼႆၼေႃႈ ပေႃးဢမ်ႇမိူၵ်ႈဢမ်ႇလိူင်ႈ ဢမ်ႇၸဝ်ႈၸူႉၸႂ်ၼမ် ဢမ်ႇလႄႇပၢင်တေႃႇပၢင်လွင်း ၸႃႉၸိူဝ်းၼႆႉ ၸၢတ်ႈၼႆႉၵေႃႈ ဢမ်ႇလႆႈတူၵ်းယၢပ်ႇတူၵ်းၽၢၼ်ယဝ်ႉဝႃႈ။ ၸူမ်းသိူဝ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ၽႄပဵၼ်သၢမ်ပုၼ်ႉ မွင်ၵေႃႉၵေႃႈပွင်ႇမႃး ပီႈၼွင်ႉမႄႈၸူဝ်ႈ သၼ်သၢႆး ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉလမ်းပုၼ်း ဢူဝ်ႈ ၶႂ်ႈႁူမ်ႁွမ်းပွင်ၸွမ်း ပေႃႈၸေးလေး ၵၢၼ်လီၵုသူဝ်ႇဢေႃႈ။ ႁဝ်းၶႃႈလႆႈၸူၵ်ႈလႆႈလၢပ်ႈထႅင်ႈ ယဝ်ႉၵေႃႈ ပၢႆဢမ်ႇပေႃးၵေႃႉတီႈပဵၼ်ၽူဝ် ပိူၼ်ႈလႆႈဢွင်ႇလွင်ႈၶၢတ်ႈသူၼ်ပိူၼ်ႈထႅင်ႈၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ၵုသူဝ်ႇၽွၼ်းလီႁဝ်းၶႃႈ ပေႃးႁဝ်းၶႃႈ မီးပရိယတ်ႉတိသႃႇသၼႃႇ ၸႂ်ႉပိင်ႇၺႃႇၺၢၼ်ႇႁဝ်း ၼပ်ႉတွၵ်ႇသွၼ်ႇတွၵ်ႇတူၺ်းဝႃႈ ဢူဝ်ႈ တၢၼ်ႇလီၵျၢင်ႉၵမ်ၼပ်ႉယမ်ၼင်ႇၼႆလူးၼႆႉ တၢၼ်ႇလီၵျၢင်ႉ တၢၼ်ႇလီၵမ်ၼင်ႇၼႆလူးၼႆႉ ၼၼ်ႉၼေႃႈ လိူၵ်ႈယူၺ်းမၼ်းထုၵ်ႇႁူမႅၼ်ႈၸႂ် ၸွမ်းၵၢမ်ႇၸတႃႇဝႃႇသၼႃႇ တင်းၽူဝ်တင်းမေးယဝ်ႉ။ ၵမ်းၼၼ်ႉၵေႃႈ ပတိပတ်ႉတိသႃႇသၼႃႇ တီႈႁဝ်းၶႃႈဢဝ်မႃးၵျၢင်ႉမႃးၵမ် ဢဝ်မႃးၼပ်ႉယမ် မၼ်းၸိုဝ်ႈၸႂ်ႈ တႃႇတူဝ်ႁဝ်း တႃႇၼႃႈႁိူၼ်းႁဝ်းၵႂႃႇၼႃႈ ပတိပတ်ႉတိသႃႇသၼႃႇ မၼ်းၸိုဝ်ႈၸႂ်ႈယဝ်ႉလူး။ ၵမ်းၼၼ်ႉၵေႃႈ လႆႈၶဝ်ႈၵႂႃႇယူႇၼႂ်းပတိဝေႇတသႃႇသၼႃႇယဝ်ႉလူး။ မီးတၢင်းတဵတ်ႇယဵၼ်ပၢၼ်ပဵၼ်ၵူၼ်းယဝ်ႉလူး။ ဢမ်ႇလႆႈၵူႈ ဢမ်ႇလႆႈႁိမ် ဢမ်ႇလႆႈၸိူဝ်ႉၵိၼ် ဢမ်ႇလႆႈၸွၼ်ၵိၼ်ၸွၼ်ယူႇယဝ်ႉ။ ၼၼ်ႉပိူၼ်ႈႁွင်ႉဝႃႈ ပတိဝေႇတသႃႇသၼႃႇယဝ်ႉ။ ပွင်ႇၸႅင်ႈလႅင်း ၶေႃႈပရိယတ်ႉ ပတိပတ်ႉ ပတိဝေႇတ ၵၼ်ယဝ်ႉ။ ၸူမ်းၸွမ်းဢေႃႈ ပီႈၼွင်ႉတၢင်းလမ်းပုၼ်း ပီႈၼွင်ႉမိူင်းပၢဝ်ႉ ပီႈၼွင်ႉတၢင်းမႄႈၸူဝ်ႈ သၼ်သၢႆး ပီႈၼွင်ႉၵဵင်းလၢဝ် ပီႈၼွင်ႉမိူင်းၽၢင် ပီႈၼွင်ႉတၢင်းၶျႆးပရႃႇၵၢၼ် ပီႈၼွင်ႉတၢင်းမႄႈဢၢႆႇတႃႈတွၼ်း ပီႈၼွင်ႉဝဵင်းႁႅင်ပႃး ပီႈၼွင်ႉတၢင်း ဢၼ်ၼႆႉၶႃႈ မႄႈႁွင်ႈသွၼ် ပီႈၼွင်ႉၼႃးပႃႇပႅၵ်ႇ ပီႈၼွင်ႉမၵႃးယွၼ်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တီႈလႆႈပွင်ႇလႅင်းၼႄပၼ်။ ပေႃးပီႈၼွင်ႉၵဵင်းႁၢႆးၵေႃႈ ၸႂ်လဵၵ်ႉၼႃႇ မိူဝ်ႈလႂ်ပေႃႈၸေးလေးတေမႃးၵဵင်းႁၢႆးၶႃႈ တေလူႇၶဝ်ႈမႂ်ႇၼမ်ႉမႂ်ႇ ဢၼုမေႃးတၼႃႇသႃႇထုၶႃႈ။ တေၵႂႃႇမိူဝ်ႈလႂ်ၵေႃႈ တေထူဝ်း တွႆႇသၢႆမၢႆၽူင်း မိူဝ်ႈလၢတ်ႈၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ လႆႈလီၼႃႇ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉ ပဵၼ်တၼင်းၼူၺ်ႇ ဝၼ်းတီႈ 17 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 2 ၶမ်ႈ ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶႃႈ။ ၵူၺ်းၼႃႇဝႃႈ လိူၼ် 12 ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်း တေလႆႈလပ်းၵိၵ်ႉၶႃႈ တေၵႂႃႇလပ်းႁူပ်ႉထူပ်းထိုင်ၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၼႂ်းဝၼ်းလိုၼ်းသုတ်း လိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး လိူၼ် 12 လွင်ႈ 15 ၶမ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 30 ၵေႃႈပွင်ႇဝႃႈ ဝၼ်းသုတ်းသဵင်ႈ ၼႂ်းသၵ်ႉၵရဵတ်ႈပီတႆး 2118 ၼႆႉ ယဝ်ႉၵေႃႈ တေလႅၵ်ႈလၢႆႈၵႂႃႇ သၵ်ႉၵရဵတ်ႈပီတႆး တေၼမ်ၶိုၼ်ႈမႃးထႅင်ႈၼိုင်ႈတူဝ် ၼႂ်းဝၼ်းတၼင်းၼူၺ်ႇ ဝၼ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ၵေႃႈပွင်ႇဝႃႈ ပဵၼ်ဝၼ်း တေငဝ်ႈၶဝ်ႈၶိုၼ်ႈပီမႂ်ႇတႆး ၼႂ်းဝၼ်းတၼင်းၼူၺ်ႇ ဝၼ်းတီႈ 1 ပီႈၼွင်ႉႁဝ်းၶႃႈၼေႃႈ။ သၵ်ႉၵရဵတ်ႈပီတႆးၵေႃႈ တေၼမ်ၶိုၼ်ႈမႃးထႅင်ႈၼိုင်ႈတူဝ် ယဵပ်ႇယၢင်ႈၶဝ်ႈၵႂႃႇၼႂ်း 2119 ၼႆႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီတီႈၸႃႉႁဵတ်းဢၢင်ႈသၢင်ႈပွင်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီတီႈၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ဢမ်ႇလီတီႈၸႃႉႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈ တေႃႇပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃဢေႃႈ။ ဢမ်ႇလီတီႈၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉၶႃႈ ၼင်ႇပၢတ်ႈသြႃႇသမႃး။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး လွင်ႈလႂ်မဵဝ်းလႂ် တီႈႁဝ်းတေၸႃႉႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ၵဝ်း။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ၽူႇမိပလေႃးယၢမ်း။ ယၢမ်းပဵၼ်မင်ႇၵလႃႇ တႃႇတေၸႃႉဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉၼႃႇ လွင်ႈၼႆႉမိူဝ်ႈၼႆႉၶႃႈ။ ၸူမ်းသိူဝ်းၸွမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပေႃးမီးတၢင်းၵဵဝ်ႇၸႃး လွင်ႈၽုၵ်ႇသွမ်ႈတႄႉဢဝ်ႁူဝ် တီႈယူႇၼႂ်းလိၼ် ထူႇလိၼ် ၶိင်ဢႃႇလူး ၽၵ်းမီႈၽၵ်းႁေႃ လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ပႃး 16 လႅမ်ႈ။ ပဵၼ်ဝၼ်းမႁႃႇသလေႃးၵ ၺႃးလၢႆတိၼ်လၢႆမိုဝ်း ၵေႃႈပွင်ႇဝႃႈ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတွင်းလွင်ႈလႂ် တေမီးၵူၼ်းၸွႆႈထႅမ်ၼမ် ပဵၼ်ၼင်ႇၼႆၶႃႈ။ ဝၼ်းၸူမ်ဢေႃႈ မိူဝ်ႈၼႆႉ ၶၢမ်ႇသၢင်ႇၺၢပ်ႈၸင်းလႆႈလီ တႄႇၼႃႈႁိူၼ်းလႆႈလီၶႃႈ။ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးဝႃႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇ ၶႅမ်ႉၼႃႇ လွင်ႈၼႆႉမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉၼေႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈလိုဝ်ႈၵၢၼ်လိုဝ်ႈငၢၼ်းၵၼ် ယူႇၼႂ်းဝဵင်းၵဵင်းမႆႇ ၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ။ ပေႃးပဵၼ်တီႈၵျွင်းဝဵင်းၵဵင်းမႆႇ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်းလမ်းပုၼ်းဢေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇၼၼ်ႉၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ယူႇတၢင်းလင်လွႆဢိၼ်းထၼူၼ်း ၸႃႉၸိူဝ်းၼႆႉၶႃႈ။ ၵႂႃႇပူႇၸေႃႇတီႈမႄႈၸႅမ်ႇၶႃႈ။ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ပိူၼ်ႈယူႇၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပူႇၸေႃႇၵူဝ်းၵွႆႇလႆႈ တီႈမႄႈတႅင်ၶႃႈ။ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၸိူဝ်းၸႃႉတီႈတႂ်ႈ ႁူမ်ၸူမ်းႁပ်ႉတွၼ်ႈငိုၼ်းၶမ်း ဢုတ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး တေပူႇၸေႃႇၵူဝ်းၵွႆႇတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ တေပူႇၸေႃႇၵူဝ်းၵွႆႇတႆႈ ဝၼ်းပိုတ်ႇၽုၺ်ႇသႅင်ႇ ဝၼ်းတႃႇတီႈတေဢွၵ်ႇတႃႈပႆတၢင်းၵႆ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈပႅတ်ႈ ၼႂ်းလိူၼ် 12 လပ်း ၶျႆးပရႃးၵၢၼ် မိူင်းၽၢင်ၼႆႉ ပူႇၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇၵူဝ်းၵွႆႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းၽၢင် မႄႈဢၢႆး တႃႈတွၼ်း ၸႃႉၸိူဝ်းၼႆႉၶႃႈ။ ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတွင်ႈထၢမ် လွင်ႈတႄႇၼႃႈႁိူၼ်းတႃယေးၵၼ် ၵမ်းတေမႃးသပ်းလႅင်းၼႄပၼ်ၶႃႈ။ ဢၼ်လႂ်ၼႂ်းပွႆးပၢင်ၶႅၵ်ႇ တၢၼ်ႇလီဢဝ်လဵင်ႉပိူၼ်ႈ ဢၼ်လႂ်တၢၼ်ႇလီႁဵတ်းၶဝ်ႈၽၵ်းလဵင်ႉပိူၼ်ႈ ၵမ်းတေသပ်းလႅင်းၼႄပၼ်ၶႃႈ။ ယွၼ်းလိူၵ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ထွမ်ႇယိၼ်းၼမ်ၵႂၢမ်း ၸၢတ်ႈသႅင် ၼၢင်းၸၢမ်ၶမ်း ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ ၼမ်ၵႂၢမ်းၼၢင်းၸၢမ်ၶမ်း တၢင်းႁႆႈတၢင်းတိုင် ၽူႈၶႅၼ်ၽူႈလူင်လႅၼ် ၸၢတ်ႈသႅင်တႆး တင်းသီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပိူၼ်ႈတေႁႆႈတေတိုင်ၵၼ်ၼင်ႇၼႆၶႃႈ။ တေဢဝ်ပၢင်လူင်လူင်းမႃး မိူင်းတႆးပွတ်းၵၢင် ၵေႃႈတေၵႂႃႇထႅင်ႈမဵဝ်းၼိုင်ႈ၊ ၽၢႆႇဢွၵ်ႇၶူင်း ၵေႃႈတေပႅၵ်ႇပိူင်ႈၵၼ်ၵႂႃႇထႅင်ႈဢိတ်းၼိုင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဢမတၽွၼ်းလီ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းလူး ပီႈၼွင်ႉႁဝ်းၶႃႈ။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃထွမ်ႇမေႃယိၼ်း မေႃဢုပ်ႇမေႃဢူဝ်း မေႃၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ ပျႃးၼီႈပၼ်ၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈဢေႃႈ ၵႂႃႇတီႈသႅင်ႇၸိၼ်းၸႅင်ႇၸေး တီႈပိူၼ်ႈလႆႈသုတ်ႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူးဢေႃႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼႂ်းဝဵင်းဝဵင်းႁႅင် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းဢင်းၵႃး။ ၵူၺ်းၼႃႇဝႃႈ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တေၵႂႃႇပိုတ်ႇၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇဝႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၺႃး ဝၼ်းတၼင်းလႃႇ ဝၼ်းၸၼ် မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉတႄႉ ပိူၼ်ႈလႄႇၵၼ် ငိူင်ႉဝႄႈ ဢမ်ႇလႄႇၵၼ် ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းသီလႅင် ပိူၼ်ႈဢမ်ႇလႄႇၵၼ်ၶႃႈ။ ႁဝ်းၶႃႈ ႁဵတ်းႁၢင်ႈႁဵတ်းၽၢင် သီၶဵဝ်ၼႄႇ ၶဵဝ်ထဝ်ႈၶဵဝ်ၼုမ်ႇၼႄႇ သီပိူၵ်ႇမၢၵ်ႇၸွၵ်းၼႄႇ လိူင်ထဝ်ႈလိူင်ၼုမ်ႇၼႄႇ သွမ်ႇထဝ်ႈသွမ်ႇၼုမ်ႇၼႄႇ ၸႃႉၸိူဝ်းၼႆႉ သီၶွင်ႇၼႄႇ ၸႃႉၸိူဝ်းၼႆႉၼေႃႈ။ ယဝ်ႉၵေႃႈ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႇ ပိူၼ်ႈႁဵတ်းၵႅင်ၼွၼ်း လူင်းတီႈၼွၼ်းႁေ ဢိတ်းၼိုင်ႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းတၼင်းလႃႇ ဝၼ်းၸၼ် ပဵၼ်ၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵူၺ်းဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇၵူဝ်းၵႆႇလႆႈ တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင် မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 12 ၶႃႈ ပေႃးလိူၼ် 12 လွင်ႈ တႃႇတီႈတေတႄႇၼႃႈႁိူၼ်းတႃယေး တႅပ်းတတ်းၸႂ် ႁဵတ်းပွႆးပၢင်ၶႅၵ်ႇ တေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႉပဵၼ်မၢႆႈၵေႃႈယဝ်ႉ ၸႃႉၸိူဝ်းၼႆႉ ၼင်ႇႁိုဝ်တေဢဝ်ၼႆႉၵႂႃႇ တေဢမ်ႇလႆႈတႅၵ်ႇယၢႆႈ တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈၵၼ်ၼႆၵေႃႈ တႄႇၼႃႈႁိူၼ်းယဝ်ႉ ၼင်ႇႁိုဝ်ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ် ၶိုၼ်ႈယူႇၸွမ်းၵၼ်ၵေႃႈ ဢမ်ႇပေႉၵိၼ်ၵၼ် ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် မဵတ်ႉတႃႇဢီးလူတေႃႇၵၼ် ၼႂ်းၽွင်းယၢမ်းလိူၼ် 12 လွင်ႈပီၼႆႉ မီးဝၼ်းတၼင်းၼူၺ်ႇၼေႃႈ ဝၼ်းတိတ်ႉတီႈ 17 မိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ် 12 လွင်ႈ 9 ၶမ်ႈၼၼ်ႉ ထႅင်ႈၵျႃႇသပတေး ဝၼ်းၽတ်းတီႈ 28 လိူၼ် 12 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း သွၵ်ႈၵျႃႇ ဝၼ်းသုၵ်းတီႈ 29 လိူၼ် 12 လွင်ႈ 14 ၶမ်ႈၼၼ်ႉ ၵိုတ်းထႅင်ႈ 3 ဝၼ်းၵူၺ်းယဝ်ႉ တႃႇတီႈတေတႄႇၼႃႈႁိူၼ်းတႃယေး ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 12 လွင်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၵူၺ်းၼႃႇဝႃႈ တႃႇတီႈတေလဵင်ႉ ၼႂ်းပၢင်ပွႆး လွင်ႈၵိၼ်လွင်ႈယမ်ႉ ၸႃႉၸိူဝ်းၼႆႉၶႃႈၼႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ဢဝ်ၶွင်တူႈၶွင်ၼဝ်ႈ ၶွင်တီႈမၼ်းပဵၼ်လိပ်းပဵၼ်ၶႅဝ်းယူႇ ပိူၼ်ႈလႄႇၵၼ်ႁုင်ႁႂ်ႈမၼ်းသုၵ်းသေလႄႈ ၸင်ႇၵွႆႈဢဝ်လဵင်ႉပိူၼ်ႈ ၼႂ်းပၢင်ပွႆး။ ယဝ်ႉၵေႃႈ ပၢႆပေႃးပိူၼ်ႈလႄႇၵၼ်လဵင်ႉ လွင်ႈတီႈမၼ်းပဵၼ်ၶွင်ၵူဝ်ႉ ၵျႃႇသၢၼ်ၵူဝ်ႉ ၶဝ်ႈသွႆးၵူဝ်ႉ ၶဝ်ႈသဵၼ်ႈၵူဝ်ႉ ၸႃႉၸိူဝ်းၼႆႉ ပေႃးပၢင်ပွႆးပၢင်ၶႅၵ်ႇလႂ် ပိူၼ်ႈလဵင်ႉလွင်ႈၵူဝ်ႉ ၸႃႉၸိူဝ်းၼႆႉ ပႂ်ႉထႃႈဢဝ်လႃႈ ပေႃးဢမ်ႇႁူဝ်ပီၵေႃႈႁူဝ်လိူၼ်ၼေႃႈ။ ၵမ်းၺႃးထႅင်ႈဢဝ်ဝႃႈ ၵေႃႉၼၼ်ႉမႃးၵူတ်ႉဢဝ်ၽူဝ်မၼ်းဝႃႈ ၵေႃႉၼႆႉမႃးၵူတ်ႉဢဝ်မေးမၼ်းဝႃႈ ၼၼ်ႉၼေႃႈ မၼ်းမီးၵူၼ်းတေမႃးယႃႉတဝ်ႈၵဝ်း ဢဝ်လွင်ႈတၢင်းၼွၵ်ႈ တီႈမၼ်းပဵၼ်ၽွၼ်းလီတေႃႇၼႂ်းႁိူၼ်း မႃးသုၵ်ႉမႃးယုင်ႈ ၼႂ်းၼႃႈႁိူၼ်း ၼႂ်းၼႃႈၵၢၼ်ၶွင်ႁဝ်း။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ်လဵင်ႉၶွင်ၵူဝ်ႉ ၼႂ်းပွႆးပၢင်ၶႅၵ်ႇ ၼႂ်းဝၼ်းတႄႇၼႃႈႁိူၼ်း ၼၼ်ႉယဝ်ႉ။ ၽႂ်လႂ်ၶႂ်ႈႁဵတ်းၵေႃႈႁဵတ်းလႃႈ ၵူၺ်းၼႃႇဝႃႈ မွင်ၵေႃႉၼၢင်းယိင်း ဢမ်ႇႁူႉတၼ်းပိူၼ်ႈ ဢမ်ႇမီးပိင်ႇၺႃႇပၢႆးႁူႉပၢႆးမေႃ ၵေႃႈၺႃးၼင်ႇၼႆဢေႃႈ။ ပီႈၼွင်ႉႁဝ်းၶႃႈ ၵူၼ်းၸၢႆးၵေႃႉလႂ် ဢမ်ႇမီးပၢႆးႁူႉပၢႆးမေႃ တၢင်းၼပ်ႉယမ်ၼင်ႇၼႆၵေႃႈ ၺႃးပိူၼ်ႈလႅၼ်ဢဝ်ၶမ်း လႅၼ်ဢဝ်ငိုၼ်းႁေ ၼၢင်းယိင်းၵေႃႈ ပေႃးဢမ်ႇမီးပိင်ႇၺႃႇပၢႆးႁူႉပၢႆးမေႃ ဢဝ်ပၢၼ်သၢဝ်ၵႂႃႇသုမ်းပၼ်ပိူၼ်ႈႁေ ၼၼ်ႉၼေႃႈ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တီႈသပ်းလႅင်းၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉတႆးႁဝ်း တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မၼ်းဝႃႈၼႆၼႆႉ မၼ်းတေဢဵၼ်းဢၢၼ်းတႄႇၼႃႈႁိူၼ်းၸွမ်းၵဝ် ၵဝ်ၵေႃႈပႅတ်ႈၵႅပ်ႉလဵဝ်ၵူၺ်းယူႇၼႆႉ လႆႈၼွၼ်းၸွမ်းၵဝ် လွၼ်ႉၶူဝ်းလဵင်းႁႃၵၼ်ယဝ်ႉ မၼ်းတေပႅတ်ႈၵဝ် ႁဵတ်းႁႂ်ႈၵဝ်လႆႈပဵၼ်ႁၢင်ႉပဵၼ်မၢႆယူႇၼႆႉ။ ပေႃးပိူၼ်ႈပဵၼ်မူႇ မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ မီးပၵ်းပိူင်ယိူင်းမၢႆ ပဵၼ်ဢဵၼ်းဢၢၼ်းတီႈတေယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် မီးႁိူၼ်းမီးယေး မီးဢုၵ်ႉၸႃႇပိၵ်ႉၸေး တူဝ်တွၼ်းၵႂႃႇၼႃႈ ပိူၼ်ႈၵေႃႈလႄႇၵၼ် ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ ဢမ်ႇလႆႈႁၢမ်ႈ ဢမ်ႇလႆႈသီႉ ဢမ်ႇလႆႈႁႅမ် ဢမ်ႇလႆႈငႅၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႈ ၽႃႈမၢၼ်ႈၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပလူင်ပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၽုၵ်ႈၵေႃႈ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၸိူဝ်ႉၸၢတ်ႈ တေလဵင်ႉၸဝ်ႈတီႈၸဝ်ႈတၢင်းၵၼ်။ တၼင်းလႃႇ ဝၼ်းၸၼ် တီႈ 18၊ တၼင်းၼူၺ်ႇ ဝၼ်းတိတ်ႉ တီႈ 24၊ တၼင်းလႃႇ ဝၼ်းၸၼ် တီႈ 25၊ ၵျႃႇသပတေး ဝၼ်းၽတ်း တီႈ 28၊ သွၵ်ႉၵျႃႇ ဝၼ်းသုၵ်း တီႈ 29။ ဢၼ်ၼႆႉ လဵင်ႉၸဝ်ႈတီႈၸဝ်ႈတၢင်း ပဵၼ်ပုၼ်ႈၽွၼ်းလီၼႃႇ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင် ၶိုၼ်ႈၵႂႃႇပႃႈၼိူဝ် ယူႇတီႈသုမ်ႉဢွၼ်ႇဢွၼ်ႇ တီႈမႄႈသူၺ်ၼႆႉၶႃႈ။ တၢင်းဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႉ မႄႈပႃႈၵီႉ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃႇ တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸၢတ်ႈ တေၶၢႆႉတီႈယူႇတီႈၵိၼ်ၶႃႈ လူင်းၼႃႈၵၢၼ်မႂ်ႇၶႃႈ။ တၼင်းလႃႇ ဝၼ်းၸၼ် တီႈ 18၊ ပွၵ်ႉတႃႇႁူး ဝၼ်းပုတ်ႉ တီႈ 20၊ တၼင်းၼူၺ်ႇ ဝၼ်းတိတ်ႉ တီႈ 24၊ တၼင်းလႃႇ ဝၼ်းၸၼ် တီႈ 25၊ ၵျႃႇသပတေး ဝၼ်းၽတ်း တီႈ 28။ ဢၼ်ၼႆႉ ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ။ သွၵ်ႉၵျႃႇ ဝၼ်းသုၵ်း တီႈ 29၊ ဢမ်ႇလီၶၢႆႉတီႈယူႇတီႈၵိၼ် ဝၼ်းၼၼ်ႉ ဝၼ်းလဵဝ်ၵူၺ်းၶႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်ႉၸၢတ်ႈ တွင်ႈထၢမ် တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆးၵျူဝ်ႇ ၵျူဝ်ႇပိူဝ်ႇပႅတ်ႈ ႁႂ်ႈၵႂႃႇတႆႈ ၼႂ်းဝၼ်းသုတ်းသဵင်ႈ လိူၼ် 12 လပ်း ဝၼ်းၸၼေႇ ဝၼ်းသဝ် တီႈ 30 ၼႆၶႃႈ။ ၸိူဝ်ႉၸၢတ်ႈ ၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸႃႇတႃႇ ဝႃႇသၼႃႇ ဢူၼ်ပိူဝ်ႉ တႆႈ 8 ဝၼ်း သုတ်းသဵင်ႈ သၵ်ႉၵရဵတ်ႈပီတႆး 2118 ၼီႈပႃး ဢီႈသင်ၵူႈသမ်ႇၵူႈလွင်ႈ ဢမ်ႇဝႃႈ ၶိင်ႇၼႃႇလီႇ ၵွင်မွင်းယၢမ်းၵေႃႈယဝ်ႉ လုၵ်ႈဝၼ်း လုၵ်ႈဝူင်ႈ လုၵ်ႈလိူၼ် လုၵ်ႈပီ မိူဝ်ႈပူၼ်ႉမႃး 365 ဝၼ်း ဢၼ်လႂ် တီႈႁဝ်းမီးတၢင်းၼႃႈလူဝ်ႇ ဢၼ်လႂ်တီႈပဵၼ်ဢၵုသူဝ်ႇဢပျၢတ်ႈ မႃးသၢၼ်ၶတ်းတၢင်းလီတၢင်းမျၢတ်ႈတေႃႇႁဝ်းလႄႈ ႁဵတ်းႁႂ်ႈႁဝ်းတူၵ်းတၢင်းယၢပ်ႇၵိၼ်း ႁဵတ်းႁႂ်ႈႁဝ်းတၢင်းလူပ်ႉ ႁူပ်ႉထူပ်းတၢင်းတုၵ်ႉၶယၢပ်ႇၽိုတ်ႇ ႁႂ်ႈပီႈၼွင်ႉႁဝ်းၶႃႈ လွႆးပႅတ်ႈၵၼ် ဝၼ်းၸၼေႇ ဝၼ်းသဝ် တီႈ 30 ၼႆႉ ၶႅမ်ႉလီၼႃႇ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 18 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃးလိူၼ် 12 လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်းယၢပ်ႇၽိုတ်ႇ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႅတ်ႇတၢင်းတူၵ်း ၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈႁႃႈ ႁွင်ႈတီႈႁႃႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႇပႆတၢင်းၵႆ ႁႅၼ်းၶူဝ်းၵုၼ်ႇၵႂႃႇၵႃႉၶၢႆမိူင်းၵႆ တေၸႃႉႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉၼမ်ႉလူင် လွင်ႈၼႆႉလီငိူင်ႉဝႄႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်း လႅၵ်ႈလၢႆႈဢႃႇၼႃႇ ဢမ်ႇလီႁဵတ်းၶႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၸႃႉတေၼႃႈႁိူၼ်းတႃယေးၶႃႈ။ ၵမ်းလိုၼ်းသုတ်း ၼၢင်းယိင်းတေတုၵ်ႉၶ တေႃႇၸူဝ်ႈတေႃႇပၢၼ်ၶႃႈ။ ဢမ်ႇလီႁဵတ်းၼေႃႈ။ ၽႂ်လႂ်ၶႂ်ႈၸၢမ်းတူၺ်းၵေႃႈ ႁဵတ်းလႃႈ ဢမ်ႇလႆႈႁၢမ်ႈသီးၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႂ်ႈယူႇလီမၢၵ်ႈမီးဝႃႈ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ပိူၼ်ႈၵေႃႈဢမ်ႇဢဝ်ၵၼ် ပိူၼ်ႈၵေႃႈယိူၼ်ႉလႆႈၼၼ်ႉၼေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် မိူဝ်ႈၽုၵ်ႈၼႆႉၵေႃႈ လီငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ။ ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပုၵ်ႉၸေႃႇ ၵူဝ်းၵႂၢႆႇ လႆႈတီႈလၢင်းၶိူဝ်းၶႃႈ။ ပီႈၼွင်ႉမိူင်းၵိုင် လၢႆးၶႃႈ ၸႃႉၸိူဝ်းၼႆႉၼေႃႈ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၶဵဝ် ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ သိုဝ်ႉသတ်းလဵင်ႉလႆႈလီၶႃႈ ငိူင်ႉဝႄႈၵေႃႈ ၵႂၢႆးမဵဝ်းလဵဝ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵွပ်ႈပိူဝ်ႈၶိင်ႇၼႃႇလီႇၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈတေသၼ်ထီႇယၢမ်း ယၢမ်းတေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇ လွင်ႈၼႆႉၶႃႈ။ ယုၵ်ႉ ၸိုဝ်ႈဝႃႈ သီႇထိ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ပဵၼ်ပုၼ်ႈၽွၼ်းလီဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်လမ်ႉဢဝ်တူၼ်ႈ လႆႈလီထူၼ်ႈၶႃႈ။ ပၢႆဢမ်ႇပေႃးပဵၼ်ဝၼ်း ဢမရိသၸုၵ်ႈၶႃႈ တေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇၵႃႉၶၢႆ ၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၶႅမ်ႉၼႃႇ ၵပ်းသိုပ်ႇၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ၶႅမ်ႉၼႃႇ။ မိူဝ်ႈၽုၵ်ႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈပဵၼ်ဝၼ်းလႃႇ ၸႃႉလွင်ႈၸူၵ်ႈလွင်ႈလၢပ်ႈထႅင်ႈ ၸေႇယႃႉလွင်ႈၸူၵ်ႈလွင်ႈလၢပ်ႈထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၼႃႇ၊ သၢႆၶူၼ်ႁူဝ်ၵေႃႈ လႆႈလီ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇ။ ၶိင်ႇၼႃႇလီႇၵွင်ႈ မွင်းယၢမ်းတႃႇတီႈတေတေႃႉ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး 7 မူင်းၶႂၢႆးၵၢင်ၼႂ် တေႃႇပေႃးထိုင် 9 မူင်းလႄႈ ဝၢႆးဝၼ်း 3 မူင်းဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး ၶႅမ်ႉၼႃႇၶႃႈ။ မိူဝ်ႈၽုၵ်ႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၶႅၼ်းတေႃႈလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၼၼ်ႉ တီႈဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃး တီႈဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်းၼၼ်ႉ ၶႅၼ်းတေႃႈပဵၼ်သႅင်ၽႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ ထုၵ်ႇၽႂ်ၸႂ်မၼ်းသေလႄႈ ႁႂ်ႈၵၢမ်ႇၸတႃႇဝႃႇသၼႃႇ ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃးၼၼ်ႉ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ ၸႂ်ႉၸၢမ်ႇႁပ်ႉၶၢမ်ႇဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တင်းၽူဝ်တင်းမေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်းသေလႄႈ ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇၵၼ် ႁႂ်ႈလႆႈၵမ်ႉထွၵ်ႈသႃႇသၼႃႇ ႁႂ်ႈသႃႇသၼႃႇ ပုတ်ႉထသႃႇသၼႃႇ လႆႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းႁိူဝ်ႈႁိူင်းပိူင်းသႂ် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ် ႁႂ်ႈပီႈၼွင်ႉတႆး မၢၵ်ႈမီးတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။